ၶၢဝ်ႇ ၸုမ်းသိုၵ်း SSPP လိုပ်ႈၵူၼ်းမိူင်းလႄႈ သွၵ်ႈတဝ်ႁိူၼ်းယေးၵူၼ်းမိူင်း ၼႂ်းၸႄႈဝဵင်းမိူင်းၵိုင်။ မိူဝ်ႈၼႂ်းဝၼ်းထီႉ 5 တေႃႇထိုင်ဝၼ်းထီႉ 6 လိူၼ်ဢေႇပရိူဝ်ႇ ပီ 2025 လိူၼ် 5 မႂ်ႇ 8 ၶမ်ႈ တေႃႇထိုင်ဝၼ်းလိူၼ် 5 မႂ်ႇ 9 ၶမ်ႈ ပီတႆး 2119 ၼီႈၼၼ်ႉ ၸုမ်းသိုၵ်း SSPP ၶဝ်ႈသွၵ်ႈတဝ်ႁိူၼ်းယေးၵူၼ်းမိူင်း ၼႂ်းဢိူင်ႇႁမ်းငၢႆး ဢိူင်ႇဝၢင်ႈမိူင်း ဢိူင်ႇႁူဝ်ၼႃး ၸႄႈဝဵင်းမိူင်းၵိုင် ၵူႈလင်ႁိူၼ်းသေ ၵူၼ်းမိူင်းမၢင်ၸိူဝ်းၵေႃႈ ၺႃးႁေႃႈလိုပ်ႈ ႁႂ်ႈၶၢႆႉၵႂႃႇယူႇတၢင်ႇတီႈၼႆယဝ်ႉ။ ၵူၼ်းမိူင်းၼႂ်းၸႄႈဝဵင်းမိူင်းၵိုင် ၵေႃႉၼိုင်ႈလၢတ်ႈၼႄဝႃႈ ၵေႃႉဢၼ်သင်ႇလူင်းႁႂ်ႈသွၵ်ႈတဝ်ႁိူၼ်းယေးၵူၼ်းမိူင်း ၼႂ်းဢိူင်ႇႁမ်းငၢႆးလႄႈ ဢိူင်ႇဝၢင်ႈမိူင်းၼႆႉ ပဵၼ်ၸဝ်ႈႁၢၼ်ၸၢႆးမၢဝ်း လုၵ်ႈၼွင်ႉၶိင်းသႅင်ဝႃႉ ၸုမ်းသိုၵ်းၶူဝ်းၶဵဝ် SSPP ၶဝ်ၼၼ်ႉၶႃႈဢေႃႈ။ ယၢမ်းလဵဝ်ၼႆႉ မႅၼ်ႈၽွင်းၶဝ်ပေႉၵိၼ်ၵူၼ်းမိူင်းထူၼ်ႈယဝ်ႉ ယူႇယၢပ်ႇလိူဝ်ၸႂ်ၼႃႇၶႃႈ။ ယဝ်ႉၵေႃႈ လင်ႁိူၼ်းၸိူဝ်းဢၼ်မီးလုၵ်ႈလၢင်း ၵႂႃႇႁႃႁဵတ်းၵၢၼ်ႁႃငိုၼ်းဝႆႉယူႇတီႈမိူင်းထႆးၼၼ်ႉၵေႃႈ သင်ႇႁွင်ႉမႃးၼႄၶဝ်ဢမ်ႇလႆႈၼႆၸိုင် ၶဝ်လိုပ်ႈဢွၵ်ႇဝၢၼ်ႈၵမ်းလဵဝ်ယဝ်ႉ။ ၼႂ်းဢိူင်ႇဝၢင်ႈမိူင်း ၺႃးႁေႃႈလိုပ်ႈတေမီးယူႇသီႇလင်ႁိူၼ်း၊ ဝၢၼ်ႈၽႃလၢမ်း ဢိူင်ႇႁမ်းငၢႆး ၺႃးႁေႃႈလိုပ်ႈတေမီးယူႇႁႃႈလင်ႁိူၼ်း၊ ဝၢၼ်ႈၼမ်ႉၵိုမ် ဢၼ်ဢမ်ႇလႆႈပၢႆႈၼၼ်ႉ ၵိုတ်းၵဝ်ႈလင်ႁိူၼ်းၵူၺ်း၊ ဝၢၼ်ႈၸွၵ်ႉၵုၼ်ၼႃးတႄႉၵေႃႈ ၺႃးလိုပ်ႈတင်းဝၢၼ်ႈၵွၼ်ႇၶႃႈဢေႃႈ။ လွင်ႈၶဝ်မႃးႁဵတ်းၸိူင်ႉၼႆတေႃႇၵူၼ်းမိူင်းၼႆႉ ၸွင်ႇၵူၼ်းလူင်ငဝ်ႈငုၼ်းၶဝ် ႁူႉႁၼ်ၸွမ်းတႄႉ ဢမ်ႇႁူႉၶႃႈ လၢတ်ႈၼႄဝႆႉၼင်ႇၼႆ။ မိူၼ်ၼင်ႇ ဝၢၼ်ႈၸွၵ်ႉၵုၼ်ၼႃး ဢိူင်ႇႁူဝ်ၼႃး ၸႄႈဝဵင်းမိူင်းၵိုင်ၼၼ်ႉၵေႃႈ သိုၵ်းၶူဝ်းၶဵဝ် SSPP ၶဝ်ၼႄဝႃႈ ၵူၼ်းမိူင်းပဵၼ်ပီႈၼွင်ႉလႄႈ ပဵၼ်ၸႂ်သိုၵ်းၶူဝ်းလၢႆး RCSS/SSA ၼႆသေ တဵၵ်းႁေႃႈလိုပ်ႈၵူၼ်းမိူင်း ပၼ်ၶၢဝ်းယၢမ်းၵူၼ်းမိူင်း တႃႇ 5 ဝၼ်း ႁႂ်ႈဢွၼ်ၵၼ်ၶၢႆႉဢွၵ်ႇၼႂ်းၼႃႈတီႈၶဝ်မူတ်း ဝႃႈၼင်ႇၼႆၶႃႈဢေႃႈ။ ၵူၼ်းမိူင်းထႅင်ႈၵေႃႉၼိုင်ႈၵေႃႈ လၢတ်ႈၼႄဝႃႈ တီႈဝၢၼ်ႈၸွၵ်ႉၵုၼ်ၼႃးၼႆႉ သိုၵ်းၶူဝ်းၶဵဝ် SSPP ၶဝ် မႃးႁႃထတ်းလင်ႁိူၼ်းၵူၼ်းမိူင်း ၸိူဝ်းဢၼ်ၵႂႃႇႁၢပ်ႇထၢမ်းၵၢၼ်သိုၵ်း ၼႂ်းၶူဝ်းလၢႆး RCSS/SSA ၼၼ်ႉၶႃႈဢေႃႈ။ ၵမ်းၼၼ်ႉ ၶဝ်ထတ်းဢွၵ်ႇတေမီးယူႇ 16 လင်ႁိူၼ်းၼႆသေ ၶဝ်ၸင်ႇႁေႃႈလိုပ်ႈၵူၼ်းမိူင်း ႁႂ်ႈၶၢႆႉၵႂႃႇယူႇၼႂ်းၼႃႈတီႈသိုၵ်းၶူဝ်းလၢႆးၼႆၶႃႈ။ ဢၼ်ပဵၼ်ၵူၼ်းလူင်ၼႂ်းဝၢၼ်ႈၵုၼ်ၼႃး ဢိူင်ႇႁူဝ်ၼႃးသမ်ႉ ဢွၼ်ၵၼ်ၵႂႃႇယွၼ်းတွင်းပၢၼ်ႇတီႈသိုၵ်းၶူဝ်းၶဵဝ်ဝႃႈ ယႃႇႁႂ်ႈၽႂ်လႆႈပၢႆႈ ယွၼ်ႉယူႇသဝ်းၵၼ်မႃးႁိုင် ပဵၼ်တီႈၽင်ႁူၵ်းၽင်ႁႄႇလႄႈ မီးတိုၵ်ႇႁႆႈလွၵ်းၼႃးၵၼ်ၵူႈႁိူၼ်း။ ပေႃးၶဝ် 16 ႁိူၼ်းၼၼ်ႉလႆႈပၢႆႈၵေႃႈ ႁဝ်းၶႃႈၼႆႉ လူဝ်ႇဢွၼ်ၵၼ်ပၢႆႈတင်းဝၢၼ်ႈၵူၺ်းယဝ်ႉၼႆသေ သမ်ႉၵႂႃႇထုၵ်ႇၸႂ်သိုၵ်းၶူဝ်းၶဵဝ်ၶဝ်လႄႈ ၵမ်းၼၼ်ႉ ဢၼ်ပဵၼ်သိုၵ်းၶူဝ်းၶဵဝ် SSPP ၶဝ်ၸင်ႇဝႃႈ ပၼ်ၶၢဝ်းယၢမ်းၵူၼ်းမိူင်းတႃႇ 5 ဝၼ်း ႁႂ်ႈဢွၼ်ၵၼ်ၶၢႆႉပၢႆႈဢွၵ်ႇမူတ်း ဝႃႈၼင်ႇၼႆၶႃႈဢေႃႈ။ ၵူၼ်းမိူင်းၼႂ်းပိုၼ်ႉတီႈၵေႃႉၼိုင်ႈၵေႃႈ လၢတ်ႈၼႄဝႃႈ မိူဝ်ႈလဵဝ်ၼႆႉ မႅၼ်ႈၽွင်းယူႇယၢပ်ႇၵဵၼ်းၶၢၼ်ၸႂ်ဝႆႉၶႃႈဢေႃႈ။ ပေႃးမီးလွင်ႈမၢၵ်ႇတႅၵ်ႇ ဢမ်ႇၼၼ်ၵေႃႈ သဵင်ၵွင်ႈတႅၵ်ႇမႃး ၸမ်ဝၢၼ်ႈလႂ်ဢိူင်ႇလႂ်ၵေႃႈ ၵူၼ်းမိူင်းၺႃးထုၵ်ႇၺွပ်းပေႃႉထုပ်ႉၸႅတ်ႈထၢမ် ဢမ်ႇၼၼ်ၵေႃႈ ၺႃးႁေႃႈလိုပ်ႈႁဵတ်းၼႆယူႇတႃႇသေႇယဝ်ႉၶႃႈ။ ပေႃးဝၢၼ်ႈလင်ႁိူၼ်းဢေႇ သမ်ႉထုၵ်ႇၶဝ်ႁေႃႈလိုပ်ႈႁႂ်ႈၶၢႆႉၵႂႃႇယူႇၸူးၵၼ်။ မၢင်ဝၢၼ်ႈသမ်ႉ ၺႃးၶဝ်ႁေႃႈလိုပ်ႈႁႂ်ႈၶၢႆႉဝၢၼ်ႈ။ လၢႆးႁဵတ်းၶဝ်ၼႆႉ မိူၼ်ဢၼ်ႁဝ်းၶႃႈယၢမ်ႈလႆႈထူပ်းမႃး မိူဝ်ႈပၢၼ်ဢၼ်သိုၵ်းမၢၼ်ႈႁဵတ်းတေႃႇၵူၼ်းမိူင်းတႆးႁဝ်းၼၼ်ႉယဝ်ႉ။ ၼႆႉသမ်ႉပဵၼ်ၸၢဝ်းၶိူဝ်းလဵဝ်ၵၼ်သေ ၸင်ႇပေႉႁဵတ်းလႆႈၵၼ်တၢၼ်ႇၼႆႉၼႆယဝ်ႉ။ ၵူၼ်းမိူင်းၼႂ်းပိုၼ်ႉတီႈဝဵင်းမိူင်းၵိုင် လၢႆလၢႆဢိူင်ႇ ၸိူဝ်းဢၼ်လႆႈထုၵ်ႇၺႃးႁေႃႈလိုပ်ႈၼၼ်ႉ လႆႈႁူႉဝႃႈ ၸုမ်းသိုၵ်း SSPP ၶဝ် ၶိုၼ်းတဵၵ်းၶၢၼ်းဢဝ်ထူဝ်ႇၵႃး ၼႂ်းဢိူင်ႇႁမ်းငၢႆးၸိူဝ်းၼၼ်ႉသေယဝ်ႉလႄႈ တေႃႉတၢင်ႇၵူၼ်းမိူင်းၸိူဝ်းၼၼ်ႉ မႃးပွႆႇၸွမ်းၼႂ်းၸႄႈဝဵင်းၼမ်ႉၸၢင်ၸိူဝ်းၼႆႉၼႆယဝ်ႉ။ လႆႈႁပ်ႉႁူႉၸွမ်းၶေႃႈမုၼ်းၶၢဝ်ႇငၢဝ်းဝႆႉၼင်ႇၼႆၶႃႈ။ ယိၼ်းၸူမ်းၶွပ်ႈၸႂ်တီႈပီႈၼွင်ႉၽူႈပၼ်ႁႅင်းထွမ်ႇငိၼ်းၶၢဝ်ႇ တႄႉလႄႈတင်းသဵင်ႈၶႃႈ။